ဢၼ်လႆႈႁၼ်ယူႇယၢမ်းၽွင်းတေႃႈလဵဝ်ၼႆႉ ပဵၼ်တူဝ်မႄႈလိၵ်ႈတႆး 19 တူဝ်ၼႆၶႃႈဢေႃႈ။ သင်ၸိူဝ်ႉဝႃႈ ၽႂ်ၶႂ်ႈမေႃ ၶႂ်ႈႁူႉ ၶႂ်ႈလဵပ်ႈႁဵၼ်းၼႆၵေႃႈ ၶဝ်ႈမႃးလဵပ်ႈႁဵၼ်းၸွမ်းၵၼ်လႆႈယူႇၶႃႈၼေႃႈ။ ၶႃႈႁဝ်းတေဢတ်းသေလူင်းၽဵတ်ႉ ပေႃးဝႃႈတၼ်းၶႃႈၼႃႇၼေႃႈ၊ ပေႃးဝႃႈတၼ်းၵေႃႈ ၶႃႈတေဢတ်းသေလူင်းၽဵတ်ႉ ၼိုင်ႈ ပဵၼ်တွၼ်ႈ ပဵၼ်တွၼ်ႈၵႂႃႇၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ် တူဝ်မႄႈလိၵ်ႈတႆး 19 တူဝ်ၼႆၶႃႈၼေႃႈ။ ဢၼ်ႁၼ်ယူႇယၢမ်းၽွင်းတေႃႈလဵဝ်ၼႆႉ ပဵၼ်တူဝ်မႄႈလိၵ်ႈတႆး 19 တူဝ်ၼႆၶႃႈ။ မၼ်းတေႁွင်ႉၸိူင်ႉႁိုဝ် ၸိုဝ်ႈမၼ်းတေဝႃႈႁိုဝ်ၼႆ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၵႂႃႇၶႃႈ။ တူဝ်ဢၼ်ႁၼ်ယူႇၼႆႉ ႁွင်ႉဝႃႈ ၵႃႉ ၼႆၶႃႈၼေႃႈ။ ဢၼ်ၼႆႉပဵၼ် ၵႃႉ ၶႃႈ၊ ၵႃႉ။ ဢၼ်ၼႆႉသမ်ႉပဵၼ် ၶႃႉ ၼႆၶႃႈၼေႃႈ။ ဢၼ်ၼႆႉသမ်ႉပဵၼ် ငႃႉ၊ ဢၼ်ၼႆႉသမ်ႉပဵၼ် ၸႃႉ၊ ဢၼ်ၼႆႉသမ်ႉပဵၼ် သႃႉ၊ ဢၼ်ၼႆႉသမ်ႉပဵၼ် ၺႃႉ ၼႆၶႃႈ။ ဢၼ်ၼႆႉသမ်ႉပဵၼ် တႃႉ၊ ဢၼ်ၼႆႉသမ်ႉပဵၼ် ထႃႉ၊ ဢၼ်ၼႆႉသမ်ႉပဵၼ် ၼႃႉ၊ ဢၼ်ၼႆႉသမ်ႉပဵၼ် ပႃႉ ၼႆၶႃႈၼေႃႈ။ ဢၼ်ၼႆႉသမ်ႉပဵၼ် ၽႃႉ ၼႆၶႃႈ။ ဢၼ်ၼႆႉသမ်ႉပဵၼ် ၾႃႉ ၼႆၶႃႈၼေႃႈ။ ဢၼ်ၼႆႉသမ်ႉပဵၼ် မႃႉ ၼႆၶႃႈ။ ၵမ်းၼိုင်ႈ ၶႃႈၸင်ႇၵွႆႈဢၢၼ်ႇတဵမ်တဵမ်ၶႃႈၼေႃႈ။ တေႃႈလဵဝ် တေလႆႈသပ်းလႅင်းလီၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးၶႃႈဢၢၼ်ႇ ပေႃးၶႃႈမူတ်းတီႈပွင်ႇမၼ်း သပ်းလႅင်းလီၵၼ်ၼႆ မၼ်းတေလႆႈယၢပ်ႇၼႆၶႃႈၼႃႇ။ ဢၼ်ၼႆႉသမ်ႉပဵၼ် ယႃႉ၊ ဢၼ်ၼႆႉသမ်ႉႁွင်ႉဝႃႈ ရႃႉ၊ ဢၼ်ၼႆႉသမ်ႉပဵၼ် လႃႉ၊ ဢၼ်ၼႆႉႁွင်ႉဝႃႈ ဝႃႉ၊ ဢၼ်ၼႆႉ ႁႃႉ ၶႃႈ၊ ဢၼ်ၼႆႉသမ်ႉပဵၼ် ဢႃႉ ၶႃႈၼေႃႈ။ ၵမ်းၼႆႉ ထွမ်ႇတူၺ်းလီလီၶႃႈၼေႃႈ။ ႁဝ်းၶႃႈမႃးဝႃႈၸွမ်းၵၼ်ၵႂႃႇၶႃႈၼႃႇ။ ၵႃႉ ၶႃႉ ငႃႉ ၸႃႉ သႃႉ ၺႃႉ တႃႉ ထႃႉ ၼႃႉ ပႃႉ ၽႃႉ ၾႃႉ မႃႉ ယႃႉ ယႃႉၶႃႈ ယႃႉ ရႃႉ လႃႉ ဝႃႉ ႁႃႉ ဢႃႉ ၼႆၶႃႈ။ မီး 19 တူဝ်ၶႃႈၼေႃႈ။ ဢေႃႈ ၶႂၢင်းပၼ်ယႂ်ႇၼမ်ၶႃႈ။ ပဵၼ်ဝတ်းၶႃႈၼေႃႈ၊ ၶူးလင်တၼ်ၶႃႈၼေႃႈ။ ၶႂၢင်းပၼ်ယႂ်ႇၼမ်ၶႃႈၼႃႇ။ လုၵ်ႈႁဵၼ်းလႄႈ တႆးၵေႃႉၶဝ် ၵူႈၵေႃႉၵေႃႈ သင်ၸိူဝ်ႉဝႃႈ ၶႂ်ႈႁူႉၶႂ်ႈမေႃၼႆ လဵပ်ႈႁဵၼ်းလႆႈၶႃႈ။ လိၵ်ႈတႆး ၽႃႇသႃႇတႆးၶႃႈၼႆႉ မၼ်းငၢႆႈၼႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈဢၢၼ်ႇဢွၵ်ႇ ၸိူင်ႉဝႃႈႁဝ်းၶႃႈဢၢၼ်ႇဢဝ်ၼႆၵေႃႈ မၼ်းၵေႃႈပွင်ႇၵႂၢမ်းႁဝ်းၵမ်းလဵဝ်ၶႃႈၼေႃႈ။ တူဝ်မႄႈလိၵ်ႈတႆးၶႃႈ မီးယူႇ 19 တူဝ်ၼႆၶႃႈ၊ 19 တူဝ် 19 မႄႈၶႃႈ။ ပေႃးၶႃႈႁဵၼ်းလိၵ်ႈတႆးၼႆ ပိူင်လူင်မၼ်း ႁဝ်းၶႃႈၵေႃႈ လူဝ်ႇလႆႈမႄႈဢွၼ်တၢင်းၶႃႈၼေႃႈ။ မႄႈမၼ်းၼႆႉ ႁဝ်းၶႃႈလူဝ်ႇလႆႈဝႆႉလီလီ။ ပေႃးၶႃႈဢမ်ႇလႆႈလီလီ ႁဝ်းဢမ်ႇၸၢင်ႈၵႂႃႇတၢင်းၼႃႈၶႃႈၼေႃႈ။ ႁဝ်းလူဝ်ႇလႆႈထူမ်ႇမႄႈမၼ်းၼႆႉဝႆႉလီလီ ယဝ်ႉၵေႃႈ ၸင်ႇၵွႆႈၵႂႃႇထႅင်ႈတၢင်းၼႃႈႁႂ်ႈလႆႈၶႃႈ။ ၵႃႉ ဢၼ်ဝႃႈၼႆႉ ႁဝ်းၶႃႈၵေႃႈ ၵႂႃႇတွင်းဢဝ် ပဵၼ်ၵူၼ်းၵႃႉၵူၼ်းၶၢႆၼၼ်ႉၶႃႈၼေႃႈ။ ၶႃႉၼႆၵေႃႈ ၵႂႃႇတွင်းဢဝ် ပိူၼ်ႈၶႃႉသိုဝ်ႉၶၢႆသဵင်ၵၼ်ႁိုဝ် ၶႃႉၶိူဝ်းပိူၼ်ႈ ၼၼ်ႉၼၼ်ႉၼႆႁိုဝ်ၼႆၶႃႈၼႃႇ။ ငႃႉၼႆၵေႃႈ ပဵၼ်ငႃႉတူၺ်းပိူၼ်ႈတီႈတီႈၶႃႈၼေႃႈ။ တီႈပွင်ႇၶႃႈၼေႃႈ။ တီႈပွင်ႇမၼ်းၼႆၵေႃႈ ငႃႉၼႆၵေႃႈ ႁဝ်းၶႃႈၵေႃႈ ၵႂႃႇတွင်းဢဝ်တီႈပိူၼ်ႈ ငႃႉၵၢင်တူၺ်းပိူၼ်ႈ ငႃႉတူၺ်းပိူၼ်ႈတၢင်းတၢင်း ဢၼ်တီႈပေႃႈမႄႈႁဝ်းၵႆႉဝႃႈ မိူဝ်ႈၶႃႈပဵၼ်လုၵ်ႈဢွၼ်ႇၼေႃႈ မိူဝ်ႈၵႂႃႇငႃႉတူၺ်းၽႂ်ၼၼ်ႉ ယၢင်ႇၸိူင်ႉၼႆၶႃႈၼႃႇ။ ၸႃႉ ၸႃႉၼႆၵေႃႈ ၸိူင်ႉဝႃႈ ၸႃႉႁဵတ်းတီႈၼၼ်ႈၵႂႃႇ ၸႃႉႁဵတ်းတီႈၼႆႈၵႂႃႇၼႆၶႃႈၼေႃႈ။ ႁဝ်းတေသွမ်ႈၼႃးၼႆ ပုၵ်ႇတႅၵ်ႈၶႃႈၼႃႇ၊ ႁဝ်းတေသွမ်ႈၼႃး ႁဝ်းတေၸႃႉႁဵတ်းတီႈလႂ်ၶႃႈလႃႇၼႆ ပဵၼ်တူဝ်ၼႆၶႃႈၼေႃႈ ၸႃႉၼႆ။ သႃႉ သႃႉၼႆႉ ၵႆႉပႃးသႂ်ႇၵႃႈၵၢတ်ႇၼႆၶႃႈၼေႃႈ။ မိူဝ်ႈၵႃႈပၢၼ်ႁဝ်းၶႃႈပဵၼ်လုၵ်ႈဢွၼ်ႇၶႃႈၼေႃႈ။ ႁဝ်းၶႃႈ ပႃးၵႃႈၵၢတ်ႇၼႆၶႃႈ သႃႉၼႆၶႃႈ။ ၺႃႉ ၺႃႉ တူဝ်ၼႆႉၶႃႈ ၸိူဝ်းၶႃႈ ၵဵပ်းၺႃးၼမ်ႉႁိုဝ် ၵဵပ်းၺႃးၵူမ်ႇႁိုဝ် သဵင်မေႃၺႃႉၼႆၼၼ်ႉၶႃႈၼႃႇ။ ႁဝ်းၶႃႈ တွင်းၸိူင်ႉၼႆၶႃႈၼေႃႈ။ ပေႃးၶႃႈတွင်းၸိူင်ႉၼႆ တေငၢႆႈ တေၸဵဝ်းလႆႈၶႃႈၼႃႇ။ တႃႉ တႃႉၼႆႉ သမ်ႉပဵၼ်ဝႃႈ မိူဝ်ႈၶႃႈပဵၼ်လုၵ်ႈဢွၼ်ႇ ႁဝ်းၶႃႈၵႆႉတေႃႇဝူၼ်ႉၵၼ်ၸိူင်ႉၶႃႈၼႆႉ ႁဝ်းၶႃႈတေႃႇမီႈပၢႆတဵတ်ႇၶႃႈၼႃႇ။ ဢၼ်ႁဝ်းဝႃႈတေႃႇဝူၼ်ႉမႅပ်ႇ ဢၼ်ဝႃႈၼၼ်ႉ မႅပ်ႇၵၼ်ၼႃႇၶႃႈၼႃႇ။ ပေႃးၶႃႈၵေႃႈသမ်ႉဝႃႈထၢမ်ၸွင်ႇပႃးတႃႉ ၵေႃႈသမ်ႉဝႃႈပႆႇတႃႉ ၸွင်ႇမႂ်းပႃးတႃႉ တႃႉဝႃႈၼႆ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ ပဵၼ်တူဝ်ၼႆႉၶႃႈ တႃႉၼႆၶႃႈၼေႃႈ တႃႉ။ ထႃႉၼႆႉၶႃႈ ၵူဝ်မေးထႃႉ ၵူဝ်ၸဝ်ႈသြႃႇထႃႉ ၵူဝ်ပေႃးထႃႉ ၼႆၸိူဝ်းၼႆႉၶႃႈၼႃႇ။ ဢၼ်ၼႆႉဝႃႈ ႁွင်ႉဝႃႈ ထႃႉၼႆၶႃႈ။ ၼႃႉ ၼႃႉၼႆႉသမ်ႉဝႃႈ ၼႃႉသူၵႂႃႇမိူဝ်ႈလႂ် ၼႃႉသူတေၵႂႃႇလႂ်လႃႇ ၼႆၸိူဝ်းၼႆႉၶႃႈၼေႃႈ။ တူဝ်ၼႆႉၶႃႈၼႃႇ ၼႃႉ။ ပႃႉၼႆႉသမ်ႉ ၸၢႆးပႃႉၼႆၶႃႈၼႃႇ ၸၢႆးပႃႉ။ ၼမ်ႉတူၵ်းသႂ်ႇသဵင်မႃးဝႃႈ ပႃႉ ႁဵတ်းၼႆၼႃႇ တူၵ်းသႂ်ႇ ၼိူဝ်ၽၢၵ်ႈၼိုင်ႈ ပႆႇႁိၼ်ႁႅင်းၶႃႈၼႃႇ သဵင်မႃး ပႃႉ ၼႆၼႃႇ။ ဢၼ်ၼၼ်ႉၵေႃႈ ၶမုၼ်းပႃႉဝိူင်ႈ ဢိူဝ်ႈ ၸိူင်ႉၼႆၶႃႈၼႃႇ ပေႃးၶႃႈတႆးၶႃႈၼႃႇၼေႃႈ ၶမုၼ်းပႃႉဝိူင်ႈ ႁဵတ်းၼႆၼႃႇ။ ၸၢႆးပႃႉ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉႁွင်ႉဝႃႈ ပႃႉၶႃႈၼႃႇ။ ၽႃႉ ၽႃႉၼႆႉ ဢဝ်ၽၼ်းၽိုၼ်း ၽၼ်းယႂ်ႇၸိူင်ႉၼႆၶႃႈၼႃႇ။ ယွၼ်ႉႁိမ်ၽႃႉမႂ်းၵမ်းလူး ၽႃႉမႂ်းဢမ်ႇပေႃးၽၢႆ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉႁွင်ႉဝႃႈ ၽႃႉၶႃႈ။ ၾႃႉၼႆႉ ပဵၼ်ဢၼ်ယူႇၼိူဝ်ႁူဝ်ၼႆႉၶႃႈၼႃႇ။ ဢၼ်တီႈမုင်းႁူဝ်ဝႆႉ ဢၼ်ပဵၼ်ၼိူဝ်ၵၢင်ႁၢဝ်ၼႆႉ ႁွင်ႉဝႃႈ ၾႃႉၼႆၶႃႈၼေႃႈ။ ဢၼ်ၼႆႉ ၾႃႉၶႃႈ။ မႃႉ မႃႉၼႆႉ သမ်ႉႁဝ်းၶႃႈၵႂႃႇ ၸႂ်ႉတၢင်ႇ ၸိူင်ႉၼႆၶႃႈၼေႃႈ။ ၸႂ်ႉတၢင်ႇႁႂ်ႈ ပေႃးပဵၼ် ပီႈၼွင်ႉပွတ်းၼိူဝ် ယူႇၼိူဝ်သူၺ်ႇ ယူႇၼိူဝ်လွႆ တၢင်းၼႆႉ မၼ်းၸၢင်ႈၵႂႃႇ လူတ်ႉၵႃးၼၼ်ႉ ၸၢင်ႈၵႂႃႇၶႃႈၼေႃႈ။ ၶူဝ်းၶွင်မၢင်မဵဝ်း ပေႃးတေၸႂ်ႉၵူၼ်းတႄႇၵူၼ်းႁၢမ်ၼႆၵေႃႈ မၼ်းၼၵ်းၶႃႈၼႃႇ။ ၵေႃႈလႆႈၸႂ်ႉမႃႉၼႆၶႃႈၼႃႇ ၸႂ်ႉမႃႉ ၸႂ်ႉမႃႉဢဝ်ၶႃႈ။ ဢၼ်ၼႆႉႁွင်ႉဝႃႈ မႃႉၼႆၶႃႈ မႃႉ။ ဢၼ်ၼႆႉသမ်ႉႁွင်ႉဝႃႈ ယႃႉၼႆၶႃႈ။ ယႃႉၼႆႉသမ်ႉ ယႃႉၵွႆမဵဝ်းမဵဝ်းၶႃႈၼေႃႈ။ ယႃႉပႅတ်ႈၼႂ်းႁိူၼ်းမၼ်းၼႆႉ ယႃႉပႅတ်ႈၼႂ်းထဵင်ၼႃးၼႆႉ ၼႆၶႃႈၼႃႇ ယႃႉၶႃႈ ၼႆႉယႃႉ။ ႁရႃႉၼႆႉ ႁရႃႉၼႆႉ ၶႂ်ႈဢဝ်တီႈပွင်ႇ ၶႂ်ႈယၢပ်ႇဢိတ်းၶႃႈၼေႃႈ။ ၼႆႉၵေႃႈ တူဝ်ၼႆႉတွင်းဝႆႉၶႃႈၼေႃႈ။ တွင်းဢဝ်ၶႃႈ တွင်းဢဝ်ဝႆႉၵေႃႈလႆႈၶႃႈၼေႃႈ။ ႁရႃႉၼႆႉၶႃႈ လႆႈၽႅတ်ႈလိၼ်ႉၼိုင်ႈၶႃႈ။ ႁရႃႉၼႆႉၶႃႈၼေႃႈ။ ပေႃးပဵၼ်လိၵ်ႈထႆးၵေႃႈ ရေႃးရိူဝ်း ၼႆၶႃႈၼႃႇ။ ပဵၼ်ႁရႃႉၼႆႉၶႃႈ။ ဢၼ်ၼႆႉသမ်ႉပဵၼ်လႃႉၶႃႈ။ လႃႉၼႆႉၵေႃႈ ၸိူင်ႉၼင်ႇ ၽူႈတႄႉၵေႃႈ သိုဝ်ႈမႆႉလႃႉၼႃႇ ၶူဝ်းသိုဝ်ႈမႆႉလႃႉၼႃႇ ၼႆႉၼေႃႈ။ ၽူႈတႄႉၵေႃႈ ပဵၼ်ၸိူင်ႉၼၼ်ၶႃႈၼႃႇ။ သိုဝ်ႈမႆႉလႃႉၵေႃႈ ၶိုဝ်း မိူၼ်ၸိူင်ႉဝႃႈ ႁဝ်းၶႃႈသႂ်ႇလီလီၶႃႈၼႃႇ။ ပဵၼ်ပၼ်ႇပဵင်းၵၼ်ယဝ်ႉၵေႃႈ လႃႉလူင်းမႃးၼႆၶႃႈၼႃႇ။ ပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉပဵၼ်လႃႉ ၼၢင်းလႃႉ ၸိူဝ်းၶႃႈဝႃႈ ၸိုဝ်ႈၵူၼ်းၶႃႈၼေႃႈ။ ၶိူင်ႈမိၼ်မႃး ယင်းၶႅၼ်းတေႃႈ ၶႂၢင်းပၼ်ၼႆၼၼ်ႉၶႃႈၼေႃႈ။ ဢၼ်ၼႆႉသမ်ႉ ႁွင်ႉဝႃႈ ဝႃႉၼႆၶႃႈၼေႃႈ။ ဝႃႉ ဢၼ်ႁဝ်းၵႆႉတႅမ်ႈဝႃႉလူင်း တႅမ်ႈဝႃႉ ဝႃႈၼၼ်ၶႃႈၼႃႇ။ ဝႃႉ ၼၼ်ႉၵေႃႈ ပီႈၼွင်ႉဝႃႉၼႆၼၼ်ႉၼေႃႈ၊ ၸၢဝ်းၶိူဝ်းဝႃႉၼႆၼၼ်ႉၶႃႈၼႃႇ။ ဢၼ်ၼႆႉႁွင်ႉဝႃႈ ဝႃႉၶႃႈ။ ဢၼ်ၼႆႉသမ်ႉပဵၼ် ႁႃႉၼႆၶႃႈၼေႃႈ။ ႁႃႉဝႃႈ ပေႃးၵႂႃႇလဵၼ်ႈၼႂ်းထိူၼ်ႇၶႃႈၼေႃႈ တႄႉၼေႃႈ၊ ၼႂ်းႁူၺ်ႈၼႂ်းလွႆၶႃႈၼႃႇ၊ ႁိုၵ်းလႃႇႁႃႉ ဢၼ်ၼၼ်ႉၼႃႇ ၶဝ်ႁွင်ႉဝႃႈ ပေႃးၵႂၢမ်းတႆးတႄႉ တေမီးၶႃႈၼႃႇ။ မိူၼ်ၸိူင်ႉထႆးၶဝ်ႁွင်ႉဝႃႈ ႁဵဝ်ၼႆၶႃႈ။ တီႈပဵၼ်ႁူၺ်ႈ ပဵၼ်ႁိုၵ်းလႃႇႁႃႉ ၸိူင်ႉၼၼ်ၶႃႈၼႃႇ၊ ၼႆႉပဵၼ်ႁႃႉၶႃႈၼေႃႈ၊ ႁႃႉၶႃႈ။ ဢၼ်ၼႆႉသမ်ႉပဵၼ်ဢႃႉ၊ ဢႃႉၼႆႉသမ်ႉ မေႃလၢတ်ႈၵႂၢမ်းၼႆၶႃႈၼေႃႈ။ ၵူၼ်းတီႈမေႃလၢတ်ႈၵႂၢမ်း ၵူၼ်းတီႈတိတ်းမိုဝ်း ႁွင်ႉဝႃႈ ဢႃႉၼႆႉ လႆႈပဵၼ်တူဝ် လႆႈပဵၼ်ဢႃႉၶႃႈ။ ႁဝ်းၶႃႈၶိုၼ်းမႃးလိူမ်ႈတူၼ်ႈမႂ်ႇ ဢၢၼ်ႇၸွမ်းၵၼ်ၶႃႈၼေႃႈ။ တူဝ်မႄႈလိၵ်ႈတႆး 19 တူဝ်၊ ၵႃႉ ၶႃႉ ငႃႉ ၸႃႉ သႃႉ ၺႃႉ တႃႉ ထႃႉ ၼႃႉ ပႃႉ ၽႃႉ ၾႃႉ မႃႉ ယႃႉ ရႃႉ လႃႉ ဝႃႉ ႁႃႉ ဢႃႉ ၼႆၶႃႈ။ ပေႃးဝႃႈတႆးၵေႃႉၶဝ် ပီႈၼွင်ႉ ၼႂ်းႁွင်ႈႁဵၼ်းလိၵ်ႈတႆးဢွၼ်ႇလၢႆးၶႃႈၼေႃႈ တင်းမူတ်းတင်းသဵင်ႈ ပေႃးဝႃႈဢမ်ႇလႆႈၼႆ ၶိုၼ်းဢဝ်ဝီႇတီႇဢူဝ်ႇယွၼ်ႉလင် ယဝ်ႉၶိုၼ်းထွမ်ႇ ၶိုၼ်းၽိုၵ်းတႅမ်ႈ ၽိုၵ်းႁဵတ်းၸွမ်းၼႆၶႃႈၼႃႇ။ ပေႃးထႅင်ႈပၢၼ်ၼႃႈ ၶႃႈတေမႃးတႅမ်ႈၼႄ လၢႆးတႅမ်ႈမၼ်းၶႃႈ။ လၢႆးတႅမ်ႈမၼ်းၵေႃႈ ဢမ်ႇပေႃးယၢပ်ႇၶႃႈၼႃႇ။ ႁဝ်းၵေႃႈ တႄႇတၢင်းၼႆႉၶႃႈၼေႃႈ၊ တႄႇတူဝ်ၼႆႉၶႃႈၼႃႇ၊ တႄႇတၢင်းၼႆႉၵႂႃႇ မီးသူပ်းဢေႃႈၶႃႈၼႃႇ။ တႄႇတူဝ်ၼႆႉၶိုၼ်ႈမႃးၼႆ ၵႃႉ ၼႆၶႃႈ။ ၶႃႉၵေႃႈ တႄႇတၢင်းၼႆႉ၊ တႄႇတၢင်းၼႆႉၶိုၼ်ႈမႃး ၶႃႉ ၼႆ။ ငႃႉၵေႃႈ တႄႇလူင်းမႃး ငႃႉ ၼႆ။ ၸႃႉၵေႃႈ တႄႇၼႆႉ ၼႆၶႃႈၼႃႇ။ မီးသူပ်းဢေႃႈၶႃႈၼႃႇ၊ ပေႃးတႄႉ မီးသူပ်းဢေႃႈ။ ၸႃႉ ၶႃႈၸဝ်ႈၵေႃႈ လႆႈမႃးလၢတ်ႈၼႄ လၢႆးတႅမ်ႈမၼ်းၶႃႈၼေႃႈ။ လၢႆးတႅမ်ႈမၼ်းၼႆႉၶႃႈ ဢၼ်ၼႆႉပဵၼ်လၢႆးဢၢၼ်ႇမၼ်းၶႃႈ။ ဢဝ်လၢႆးဢၢၼ်ႇမၼ်း တၢင်ႇၶႃႈၼေႃႈ။ ႁဝ်းၶႃႈ မီးဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၶႃႈ။ တူဝ်မႄႈလိၵ်ႈတႆး 19 တူဝ် ၵ ၶ င ၸ သ ၺ တ ထ ၼ ပ ၽ ၾ ၾ ၼႆၶႃႈၼေႃႈ။ ၾ မ ယ ရ လ ဝ ႁ ဢ ၼႆၶႃႈ။ ၼႂ်းတူဝ်မႄႈလိၵ်ႈတႆး 19 တူဝ်လႄႈ တူဝ်ၶိုၼ်ႈ တူဝ်ၶိုၼ်ႈၵၢင်ၼၼ်ႉ တေပဵၼ်တူဝ်ၼႆႉၶႃႈယဝ်ႉ။ တူဝ်ၾၼႆႉၶႃႈၼႃႇ။ တေပဵၼ်တူဝ်ၾၼႆႉၶႃႈၼႃႇ။ ဢဝ်ၶႃႈ ဢၢၼ်ႇတူၺ်းၶႃႈလူး။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 11 ႁဵတ်းၼႆၶႃႈၼေႃႈ။ ၵေႃႈၶႃႈၼႃႇ ၼိုင်ႈ သွင် သၢမ် သီႇ ႁူၵ်း ၸဵတ်း ဢေႃႈ ၸဵတ်းတူဝ်ၾၼႆႉၶႃႈယဝ်ႉၼၼ်ႉ။ တူဝ်လဵဝ်ၶႃႈၼႃႇ တေပဵၼ်တူဝ်ၶိုၼ်ႈၵၢင်ၼႆႉ ဢၢၼ်ႇတူၺ်းၵၼ်ၶႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၸဵတ်း ပႅတ်ႇ ပႅတ်ႇ ၵဝ်ႈ ၵဝ်ႈ တူဝ်ပၼႆႉၶႃႈယဝ်ႉၼေႃႈ။ တူဝ်ၶိုၼ်ႈၵၢင်ဝႆႉၼႆႉၶႃႈၼႃႇ။ တူဝ်ၼႆႉၶႃႈယဝ်ႉ တူဝ်ပၼႆႉၶႃႈယဝ်ႉ။ ၵေႃႈလႆႈဢၢၼ်ႇတူၺ်းၶႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ ၼႆႉၶႃႈၼႃႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ မႅၼ်ႈယဝ်ႉၶႃႈ။ တူဝ်ပၼႆႉၶႃႈၼေႃႈ တူဝ်ပၼႆႉ တူဝ်ၶိုၼ်ႈၵၢင်ပိူၼ်ႈၶႃႈၼႃႇ။ မၢင်ပွၵ်ႈ ပေႃးၶႃႈၵႂႃႇတွပ်ႇၼႂ်းႁူင်းႁဵၼ်းႁိုဝ်ၼႆ ၼႂ်းပၢင်သွပ်ႇလိၵ်ႈတႆးႁိုဝ် ပၢင်တွပ်ႇလိၵ်ႈတႆးၼႆ မၢင်ပွၵ်ႈ ပေႃးဝႃႈ ၵႃႈၶၢင်ႈဢႃႈ တူဝ်မႄႈလိၵ်ႈတႆး မီးလၢႆတူဝ် တႅမ်ႈၼႄမႃးလူး ပေႃးဝႃႈၼၼ် ငၢႆႈလူး ၵမ်ႈၽွင်ႈပိူၼ်ႈလႆႈၶႃႈလူးၼေႃႈ။ ပိူၼ်ႈမႃးမႄႈလိၵ်ႈဝႃႈ တူဝ်မႄႈလိၵ်ႈတႆး 19 တူဝ်ၼၼ်ႉ တူဝ်တူၵ်းၶိုၼ်ႈၵၢင် ပဵၼ်တူဝ်လႂ် ႁဵတ်းၼႆၼႃႇ ပိူၼ်ႈတေဢဝ်လၢႆး မၼ်းတေဝႃႈ ႁႂ်ႈလုၵ်ႈႁဵၼ်းမၼ်းၵၢင်ဢိတ်းၼိုင်ႈ ႁဵတ်းၼႆၼႃႇ။ ပွင်ႇလႆႈလီတႄႉၵေႃႈ ပွင်ႇလႆႈလိၵ်ႈတႆး တူဝ်မႄႈလိၵ်ႈတႆး 19 တူဝ်လီလီၵေႃႈ မၼ်းၵေႃႈတွပ်ႇလႆႈၵၼ်ၵွၼ်ႇ။ ပိူၼ်ႈၵေႃႈထၢမ်မႃးၸိူင်ႉၼႆၵေႃႈလႆႈၶႃႈၼႃႇ၊ ၵေႃႈတွပ်ႇလႆႈၶႃႈၼႃႇ။ ဢဝ်ၶႃႈ ဢၢၼ်ႇၶိုၼ်ႈၸွမ်းၵၼ်ထႅင်ႈၵမ်းၼိုင်ႈၶႃႈ။ ၵ ၶ င ၸ သ ၺ တ ထ ၼ ပ ၽ ၾ မ ယ ရ လ ဝ ႁ ဢ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ပေႃးၵၼ်လႆႈၵွၼ်ႇ ၼိုင်ႈၵွၼ်ႇၶႃႈၼေႃႈ။ ပေႃးဝႃႈ ၶႃႈၸင်ႇၵွႆႈ ပေႃးဝႃႈၶႃႈတၼ်းၼႆ ၶႃႈတေဢဝ်လူင်းၵၼ်ၼႃႇ လူင်းၵူႈပၢၵ်ႇပၢၵ်ႇၶႃႈ။ ပေႃးၵ ၶ င တူဝ်မႄႈလိၵ်ႈ 19 တူဝ်ယဝ်ႉၵႂႃႇၼႆၵေႃႈ တေမႃးထႅင်ႈ မီးသဵင်ၵႅမ် ဢၼ်ၼၼ်ႉၵေႃႈ တူၼ်သဵင်ႁူၵ်းသဵင် တေမႃးထႅင်ႈၶႃႈၼေႃႈ။ တေၶိုၼ်ႈၵႂႃႇ ၶိုၼ်ႈၵႂႃႇ ၵမ်းဢၼ် ၵမ်းဢၼ်ၼႆႉၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ ႁႂ်ႈၶႃႈလႆႈမေႃလိၵ်ႈတႆးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။